ၼႆႉ ၼွင်ႉၸႂ်ႈယူႇႁႃႉ ၸႂ်ႈယူႇႁႃႉ မိူၼ်ၼင်ႇပီႈႁဝ်းတႄႉ ၸႂ်ဢွၼ်ႇပီႈႁဝ်းၼႆႉ မိူၼ်ႁၢင်ႈဢၼ်ၸႃႉ လီယိင်ႈငၢႆး ထႅင်ႈမၼ်းမွၵ်ႈမေႃၵီႈ တိုင်လဝ်ႈ။ ဢေႃႈ ႁဝ်းယၢၵ်ႈတူၺ်း ႁၢင်ႈလီႁၢင်ႈငၢမ်း မွၵ်ႈပၢၼ်ၼႆႉ ႁဵတ်းဝႃႈႁၢမ်း ၵေႃႈပၢင်ႁူမ်ႇပႃး ၵေႃႈၼေႃႈ ၵေႃႈမႃးလၢတ်ႈသူ ၵေႃႈဢၼ်ဝႃႈသူၼေႃႈ ႁဝ်းၼေႃႈၼႆလႄႈ ပွင်ႁူမ်ႈဢူႈႁၵ်ႉၵႂၢင်ႈၽေႃႈ ႁဵတ်းဝႃႈႁၢမ်းၵေႃႈယူႇပျေႃႇ ၼႆတႄႉ ႁဝ်းပႆႇဢမ်ႇယုမ်ႇၼေႃႈ ၼေႃႈ ၵူၼ်းၼုမ်ႇလဝ်ႈ ၸိူင်ႉၼႆၼႆႉ တေၸၢင်ႈႁဵတ်းႁိုဝ်လႆႈၼေႃႈ။ ၼႆႉ ပွႆးလၢဝ်ဢၼ်ၵေႃႈပဵၼ်ၼွင်ႉၼေႃႈ ပိူၼ်ႈဝႃႈ မႆႉႁုင်ႉမႆႉႁႆးၼေႃႈ မႆႉႁုင်ႉမႆႉႁႆး ပုတ်ႉထေႇၼိူဝ်လိၼ်မိူင်းတႆးၼႆႉၼေႃႈ ပေႃးဝႃႈမၼ်းယႂ်ႇမေႃၸၢင်ႈမီး ပီႈၼွင်ႉသူၼေႃႈ။ ဝႃႈႁိုဝ် တွၼ်ႈၼင်ႇမႆႉႁုင်ႉမႆႉႁႆးမႆႉၼွင်ႉ ၸိူဝ်းၼႆႉ တင်းပၢင်မီးပီႈၼႃႇ။ လၢတ်ႈၶႃႈ ပီႈၸၢႆးသႅင်ၼႃႇ။ ဢူၺ်း ႁၢင်ႈလီမွၵ်ႈပၢၼ်ၼႆႉၼႃႇၼေႃႈ သူၼွင်ႉႁဵတ်းဝႃႈႁၢမ်း ၵႂႃႇၵေႃႈပဵင်း ၵေႃႉၶႅပ်းႁႅင်းမၼ်းၵဵမ်း ၵေႃႉလူင်ၵေႃႉလိူၼ် ဝႃႈၼၼ်ၼႆတႄႉ ႁဝ်းပႆႁႂ်ႈၵၢင်တၵ်းၸုမ်း။ ၼႆႉ ၵူၼ်းၼွင်ႉပီႈၸဝ်ႈ ယွၵ်ႇလႅၼ်ႈသႂ်ႇဝႃႈ ပီႈၸဝ်ႈသဝ်းယူႇ ထၢၼ်ႇႁူဝ်ထုင်ႉဝႃႈ တူင်ႇတွၼ်း ပွတ်းဝႃႈၵေႃႈၼေႃႈ လပ်းတၢင်းႁွင်ႇ ၶဝ်ၼႆႉပဵၼ်လုၵ်ႈၽႆးၶိုၼ်း။ မိူဝ်ႈလဵဝ် ယႃႇပေႁႆႈၼႆႉ ဢူႈသူၵေႃႈၵႂႃႇပွႆး ဝႃႈတေၵႂႃႇသိုဝ်ႉၶဝ်ႈမုၼ်းၶဝ်ႈပွင်သေ မႃးသူးႁႃးမႄႈလုၵ်ႈၵႂႃႇ ၵႂႃႇတႄႇမိူဝ်ႈဝႃးမိူဝ်ႈသိုၼ်းၼႆႉ။ ၵူၼ်းႁၢင်ႈလီႁၢင်ႈငၢမ်း ၸၢၵ်ႇယၢမ်းၶမ်ႈၶိုၼ်းၼႆႉ သင်ၸိူဝ်ႉမၼ်းၶိုၼ်းႁဝ်း တေၵဝ်ႁူမ်ႈတွင်းမႃးယူႇ။ ဢေႃႈ ၼၼ်ႉႁူၼ်ၵူၼ်းမွၵ်ႇၵေႃႈ တၢင်းႁၢင်ႈလီႁၢင်ႈလွင်ႈၼႆႉ ပေႃးဝႃႈဢၼ်ၶိုၼ်းတၢင်းပီႈႁဝ်း တေမၼ်းယႃႇ ၶိုၼ်းၵႂႃႇၸွမ်းပီႈႁဝ်းၼႆႉ ၵွတ်ႇၼႃႈတွၼ်ႈမိူင်း ႁဝ်းပိၼ်ႇၸႂ်ၵူၼ်းၼႃႇ ၼေႃႈ။ ၶႃႈ ပီႈၸၢႆးသႅင် သင်ၼႆႉ ယႃႇပေသင် ပီႈမႃးၵႂႃႇ ပီႈမႃးၵႂႃႇ သိုဝ်ႉၶဝ်ႈသွႆး သိုဝ်ႉၶဝ်ႈမုၼ်းၵႂႃႇ မိူဝ်ႈပၼ်ႁႃၼႆႉ ပီႈသင် မိူဝ်ႈဝႃးမိူဝ်ႈသိုဝ်ႈၼႆႉ ပီႈမႃး ပီႈသင်လႄႈ မိူဝ်ႈၼႆႉ မိူဝ်ႈၵေႃႈ ၼိုင်ႈလိူၼ်ယဝ်ႉလႄႈ ပီႈသမ်ႉမိူဝ်းလႃႈပီႈ။ ဢၼ်ၼၼ်ႉပဵၼ်ၼွင်ႉၶႃႈ ပီႈၸၢႆးသႅင်ဝႃႈ ပဵၼ်မႄႈသူၶႃႈတေႃႈ။ ပီႈသႅင်ဝႃႈ ပဵၼ်မႄႈသူၼၼ်ႉ ၵုမ်ႇၼွင်ႉ ၼွင်ႉပၢၼ်သူမႃးၸွမ်းၼႆ သူလၢတ်ႈ ၼႂ်းၵႆႈသူဝႃႈ လၢၼ်ၸွမ်းယဝ်ႉၶႃႈ။ ၼွင်ႉယိင်းဢိူၺ်း မၼ်ႈၸႂ်ယႃႇပေယုမ်ႇၼႃႇ ပဵၼ်ၵူၼ်းယွင်ႇၼႃႇၼွင်ႉဢိူၺ်း ၵူၼ်းယွင်ႇၼႆႉ မၼ်းမီးၵူႈမိူင်းၼႃႇ။ ၸႂ်ႈယဝ်ႉ ၸႂ်ႈယဝ်ႉ ပီႈသႅင်ဝၼ်း ဢၢႆႈၵျၢင်ႉဝႃႈ ပီႈမၢတ်ႈ လုၵ်ႈမေးပီႈပဵၼ်ၵူၼ်းယွင်ႇလႄႈ ပီႈမၢတ်ႈဝႆႉ ပီႈသႅင်ဝၼ်းၼၼ်ႉ မိူဝ်းၶႃႈၼေႃႈ ပီႈဢိူၺ်း။ ပီႈသႅင်ဝၼ်း မၼ်းမေႃႁႆႈတေႃႇသူၺ်ႇၵူၼ်းယွင်ႇ။ ပီႈၶႂ်ႈမႃးႁဵတ်းႁႂ်ႈၵႂႃႇလုၵ်ႈမေးပီႈ ပေႃးထၢၼ်ႇလႆႈလႃႇပီႈ။ ပီႈသႅင်ဝၼ်း သမ်ႉမႃးပဵၼ်တူၺ်းၼႃႇလုၵ်ႈ ဢမ်ႇတူၺ်းၼႃႇလုၵ်ႈ ပီႈလီတူၺ်းၼႃႇ ၵေႃႈပဵၼ်လုၵ်ႈ ၵေႃႈပဵၼ်လုၵ်ႈယိင်းပီႈ။ ပီႈသႅင်ဝၼ်းၼႃႇ ပိူၼ်ႈဝႃႈ ယႃႇပေမႃးၼႆ ယူႇႁိူၼ်းလႄႈၼႆ မီးလူင်ၵႂႃႇလဵပ်ႈမႃးဢႃႈ မႃးၵိၼ်မႃးလူဝႃႈ မႃးၵိၼ်မႃးလူလႄႈ မႃးၵိၼ်မႃးလူ မီးသိုင်ႇသွင်ၵေႃႉၵူၺ်း ပီႈသႅင်ဝၼ်းၼႃႇ ပီႈမႃးပွႆးမႃးပွႆး မိူဝ်ႈလဵဝ်ၼႆႉ ပီႈမႃးႁႃလုၵ်ႈႁႃမေး ဢေႃႈ ဢမဵဝ်းၵူၼ်းၸၢႆးဢၼ်ဝႃႈၼႆႉ ၵူဝ်ၵူဝ်ပဝ်ႇတူဝ်ၶၢႆၵၼ်ၼႃႇၼႆႉ ပီႈမႃးလၢမ်းသႂ်ႇယၢမ်း ပီႈသႅင်ဝၼ်း ပီႈမႃးႁဵတ်းႁႂ်ႈတွပ်ႇလုၵ်ႈမေးပီႈ ပေႃးထၢၼ်ႇလႆႈ။ သႅင်ဝၼ်း ႁဝ်းထၢမ်တူၺ်း တူၺ်းပဵၼ်ဢီႈသင် သူပဵၼ်ၼွင်ႉသူႁႃႉ လုၵ်ႈသူႁႃႉ မေးသူႁႃႉ ပဵၼ်ဢီႈသင်။ သမ်ႉတေပေႃးလၢတ်ႈၼႃႇ ပဵၼ်လုၵ်ႈမေးပီႈ လုၵ်ႈမေးပီႈသႅင်ဝၼ်းၸဝ်ႈ သူတေႁဵတ်းဢဝ်ႁဝ်းၵႂႃႇဝႆႉၵၼ်ၼႃႇ ပီႈသႅင်ဝၼ်းဢိူၺ်း သူမႃးၵဝ်းႁဝ်း တၢင်းၶိုၼ်းၶိုၼ်းၼႆႉ ပီႈသႅင်ဝၼ်းဢိူၺ်း ပီႈၵျႃႉလုၵ်ႈမေး ပီႈယူႇတီႈႁိူၼ်းသေယဝ်ႉ မိူဝ်ႈသူမီးတီႈ ႁဝ်းဝႃႈ ႁႃမီးလုၵ်ႈတီႈၵႂႃႇၸွမ်းသူ သူသမ်ႉဝႃႈပၼ်ၵႂႃႇ ဢၵျၢင်ႉဝႃႈ သူလူဝ်ႇမႃးႁႃမေးၼၼ်ႉမေးၼၼ်ႉ လူဝ်ႇမႃးၵႂႃႇသၢဝ်ၼႂ်းပွႆး။ ၵေႃႈမႃးထၢတ်ႈထႃႇၼတၢင်းယူႇႁဝ်းၵေႃႈ ႁဝ်းဝႃႈသူယူႇၵႃႈႁိူၼ်း ၼႃႈသူၼႃႈႁဝ်း။ ပီႈသႅင်ဝၼ်းၼႃႇ သူမႃးဢဝ်ႁွင်ႈလုၵ်ႈဢႃႈ ႁဝ်းမဝ်းဢႃႈ။ ဢလူဝ်း မဝ်းၽႅဝ်ၼႆႉ လုၵ်ႈဢိူၺ်း ဢလူဝ်း ႁဝ်းမေႃပဵၼ်လုင်းတူၺ်းတူၺ်း ပေႃးဝႃႈလုင်းတူၺ်းတူၺ်းၶိုၼ်ႈမႃးၼႆ ႁူပၢၵ်ႇတူဝ်ၼႃႇသူဢိူၺ်း။ ဢူဝ်း ႁဵတ်းၼၼ်ၼႃႇသူ ပဵင်းပဵင်းသူဢိူၺ်း။ ၽၢၵ်ႇပိူၼ်ႈဝႆႉမၼ်းမၼ်းၼႃႇ။ လုင်းတူၺ်းတူၺ်း သူၼၼ်ႉၵိၼ်ယွတ်ႈမၢၵ်ႇၶေႃး ပေႃးသူမေႃႁၵ်ႉၼႆၵေႃႈ လဵၼ်ႈၼၼ်ၼၼ်ႉတႄႉ။ ပီႈသႅင်ဝၼ်း ဢၼ်ၼႆႉ ပဵၼ်လုၵ်ႈပဵၼ်မေးပီႈသႅင်ဝၼ်း ၸႂ်ပီႈၸၢႆးသႅင်ဝၼ်းဝႃႈ မီးလုၵ်ႈမီးမေးၼႆၶႃႈလႃႇ ပီႈၸၢႆးသႅင်ဝၼ်းဢိူၺ်း။ ၼွင်ႉယိင်းဢိူၺ်း ပီႈၵေႃႈလၢတ်ႈတႄႉယူႇလူး ၼွင်ႉမီးလုၵ်ႈမီးမေးလူင်ၼႆ ပီႈမီးမေးလူင်ဝႆႉ လုၵ်ႈလႄႈပီႈမီးၼႆႉ ပဵၼ်မေးပီႈမီး ၼွင်ႉၵေႃႈ ပေႃးၼၼ် ပီႈသႅင်ဝၼ်း ပီႈသႅင်ဝၼ်း သူတေႁဵတ်းၸိူင်ႉႁိုဝ်လႃႇ ပေႃးၼႆ လုၵ်ႈယိင်းပီႈၼႆႉ ပီႈတေၵႂႃႇပႅတ်ႈလႆႈ ပီႈတေၵႂႃႇဝႆႉတီႈလႂ်လႃႇ။ တွၼ်ႈတႃႇႁဝ်းၵေႃႈပဵၼ် လုၵ်ႈမေးပီႈတႄႉ ဢမ်ႇပဵၼ်သင် ပီႈဢမ်ႇႁၵ်ႉၵေႃႈၶႂ်ႈယဝ်ႉ ပီႈလီတူၺ်းၼႃႈလုၵ်ႈယိင်းပီႈ ႁဵတ်းသင်လႄႈ ပီႈမႃးႁဵတ်းလႆႈတေႃႇ ၵေႃႈပဵၼ်လုၵ်ႈမေးပီႈၵေႃႈထၢင်ႇလႆႈ ဢၼ်ၼႆႉမၼ်းပဵၼ်ၽူႈ ၼွင်ႉ ပီႈဝႃႈၼွင်ႉယူႇႁိူၼ်း ၼွင်ႉယူႇႁိူၼ်း ပဵၼ်တီႈၵူၼ်းၵေႃႈ ပဵၼ်ၽူႈမေးၵၼ်တႄႉၵေႃႈ ၸၢင်ႈၵဝ်ႇလႆႈလႃႇ သူၵေႃႈ ႁဝ်းပႆသူတီႈႁိူၼ်းၼေႃႈ ယူႇမၼ်းၵေႃႈလႆႈလႃႇ ဢၢႆႈၸဝ်ႈႁဝ်းမႃးၼႆႉ ႁဝ်းၼၢၼ်းမိူဝ်းသူမႃးထႆႇၼႆႉ သူမႃးတႄႉ။ ပီႈၸၢႆးသႅင်ဝၼ်းဢိူၺ်း ႁဝ်းတေလၢတ်ႈၼႄသူ မိူဝ်ႈလဵဝ်ၼႆႉတႄႉ သူလႆႈတင်း တုၵ်ႉဢုပ်ႇၵၼ် ၵဝ်းၵၼ်ၵေႃႈ တင်းၶိုၼ်းၼႆႉ ပီႈၸၢႆးသႅင်ဝၼ်းဢိူၺ်း။ ၼႃႈမႄႈၸိုဝ်ႈသဵင် ၼွင်ႉယိင်းၽူႈလႃႇ ပဵၼ်ၼႂ်းမိူင်းသူၼႆႉ တွတ်ႇမူတ်းယဝ်ႉ ပဵၼ်မေးၼွႆႉ ပီႈၸၢႆးသႅင်ဝၼ်းၼႆႉ။ မိူဝ်ႈလဵဝ်ၼႆႉ ပီႈၸၢႆးသႅင်ဝၼ်း တေႁဵတ်းၸိူင်ႉႁိုဝ်ၶႃႈ ပီႈၸၢႆးသႅင်ဝၼ်း။ ၵေႃႈၵူႈၵေႃႉၵေႃႈ ပဵၼ်ယူႇၵေႃႈ မိူဝ်ႈလဵဝ်တႄႉ လူဝ်ႇမတ်ႉမၼ်ႈမၼ်ႈၼႃႇ မၼ်းလႆႈမၼ်ႈၸိုင် ၵၢၼ်သင်ဝႃႈ ၼႆၼႃႇ ပိူၼ်ႈလႆႈဝႃႈလေႃႇၸိူင်ႉၼၼ် ပိူၼ်ႈလႆႈဝႃႈလေႃႇၸိူင်ႉၼၼ် မၼ်းမီးမေးၼွႆႉ မၼ်းမီးမေးၼွႆႉ ၵေႃႈပိူၼ်ႈပႆႇမီးမေးၼွႆႉ ၵေႃႈဝႃႈ ဢၼ်ၼႆႉတႄႉ လၢတ်ႈၼၼ်ႉယဝ်ႉၼေႃႈ တီႈဝႃႈလၢတ်ႈဢၼ်ၼႆႉၵေႃႈ တီႈဝႃႈဢမ်ႇလၢတ်ႈၼႆၵေႃႈ သမ်ႉထမ်ၸႂ်၊ တီႈဝႃႈလၢတ်ႈၼႆၵေႃႈ ပီႈသႅင်ဝၼ်း ပႆႇထမ်ၼႃႇ ၵူႈၵေႃႈ ပေႃးတႅၵ်ႇ ပဵၼ်ၼႄပီႈၸၢႆးသႅင်ဝၼ်း ၼႂ်းၸဝ်ႈၼွင်ႉပီႈ ပီႈမႃးလီၵေႃႈ ၸႂ်ယႃႇၵူဝ်ၼႃႇၸႂ်။ ပေႃးသူလီၵူဝ်ၵေႃႈ ပၼ်ႁဝ်းဝေႇလႃႇၸၢင်ႈ ပဵၼ်ၽူႈပဵၼ်ၽူဝ်ႁဝ်း ၵေႃႉလဵဝ်လဵဝ်ၼၼ်ႉလႄႈ။ သူၼႆႉၼႆႉ မၼ်းပႆႇၼႃႇ ပီႈတဵမ်မိူင်း တဵမ်မိူင်း တီႈၼၢင်းၵူၼ်းၸၢင်ႈႁၼ်ယူႇ မဝ်းၶုၵ်းဝႃႈ ၽႂ်ၼေႃႈပီႈၼေႃႈ။ ပီႈၸၢႆးသႅင်ဝၼ်းဢိူၺ်း ပဵၼ်ၵူၼ်းလဵဝ်ၼႃႇ ၽႂ်လႅင်း ၸွင်ႇသူတေၵႂႃႇၸွမ်းၼေႃႈ။ ႁဝ်းတေမႃးတွၼ်ႈၼႃႈၸႂ်ပီႈႁဝ်း တေလူင်းမႃး မီးလုၵ်ႈမေးယဝ်ႉသေလႄႈ ၶိုၼ်းမႃး သမ်ႉၵဝ်လုၵ်ႈယိင်းမႃးတွၼ်ႈ ဢဝ်ငိုၼ်းမၼ်းမႃးသူင်ႇပၼ်ၼၢင်းၼေႃႈ ပီႈပႃႈၼႃႈၼႃႈ။ ထၢင်ႇလုၵ်ႈယိင်းသူၼႆႉ ႁႃႉ။ ပေႃးၵဝ်ဢဝ် တၢင်းၼႆႉသမ်ႉတေဝႃႈပႅတ်ႈၵဝ် ၵဝ်သမ်ႉတေႁၢမ်းဢၼ်ၼႆႉၵေႃႈ ၶယၢပ်ႇပႆမူတ်းၼႆႉ။ လႃႈ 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 လႃႈ။ ဢေႃႈ။ လႃႈ လႃႈ လႃႈ။ သူလႆႈႁၵ်ႉႁၵ်ႉ သူလႆႈဢဝ်ႁၵ်ႉၼေႃႈ။ ၵမ်းလႄႈ ၵမ်းလႄႈ ႁဝ်းဝူၼ်ႉၵွၼ်ႇလူး။ ပေႃးသူဢဝ်မႃး လုၵ်ႈၽီႁဝ်းၵေႃႈဢဝ် ပၢႆၶိုၼ်ႈမႃးဢဝ်ဝႃႈ ၸႂ်ႈဝႃႈ မီးႁဝ်းဝႆႉၼႆ မီးလွၼ်ႉလွၼ်ႉၸႂ် ပႃးသူ။ ပဵၼ်ၽူႈမီးၼမ်ႉၸွင်ႇ ႁဵတ်းငၢႆႈဝႆႉၵွၼ်ႇၸႂ်။ လႆႈမႃးလွၼ်ႉၵေႃႈလႆႈ မီးႁဝ်းဝႆႉၼႆ ပဵၼ်မႃးလွၼ်ႉၸႂ် ဝႃႈ ဝၼ်းတူၺ်းလူး။ မိူဝ်ႈလဵဝ်ၼႆႉ ႁဝ်းမႃးထူပ်းၵၼ်ၼႂ်းပွႆးၸိူင်ႉၼႆ ပီႈၼွင်ႉမိူင်းသူၶဝ် ပေႃးႁူႉမူတ်း ပေႃးႁၼ်မူတ်းယဝ်ႉၼႃႇ မႄႈႁဝ်းဝႃႈ ၸိုဝ်ႈသဵင်ႁဝ်းဝႃႈ ပဵၼ်မေးပီႈၸၢႆးသႅင်ဝၼ်းၼႆ သူတိုၼ်းလႆႈၽၢၵ်ႇၶဝ်ၼႃႇ သူၼႃႇ ပဵၼ်မေးၵူၼ်းၸၢင်ႈတီႈ မိူဝ်ႈလဵဝ်ၼႆႉ ပဵၼ်ၽူႈမူတ်း မီးၼွႆႉမီးၼၢင်းၼႃႇ ၵႂႃႇပွႆးပွႆးလူး ၵႂႃႇႁႃမီးၼွႆႉလူး မီးယဝ်ႉ မီးယဝ်ႉ။ ၶွင်ဢဝ်ႁိုဝ်ၼႃႇ မၼ်းၵေႃႈ ပေႃးမၼ်းမႃးၼႆႉ ဢဝ်ႁိုဝ်ဢဝ် ဢဝ်ၼႃႇသေ ဢၵျၢင်ႉမၼ်းမီးလုၵ်ႈမီးမေးၵေႃႈ မၼ်းထၢမ်တူၺ်း ယွမ်သဵင်ပီႈၼၢင်းႁဝ်းၼႆႉၼေႃႈ သင်ဝႃႈယွမ်သဵင်ဢိတ်းၼိုင်ႈ ၵေႃႈယင်းပဵၼ်မႃး။ ၶဝ်ၸဝ်ႈမၼ်းပဵၼ်လႆႈ ဢဝ်ၶႂ်ႈသိပ်းၵျႃႉၵေႃႈလႆႈ မၼ်းပဵၼ်ႁူၵ်းသိပ်းၵေႃႈလႆႈ။ ၼႆႉ သူလွၼ်ႉၵေႃႈလႆႈ ပိုတ်ႇပဵၼ်လႆႈ ၵွႆးၵေႃႈလႆႈ။ ပီႈဢႃႈ ၸႂ်ႈဢူႈၶႅၼ်ႇပႆႇလွင်ႈဢႃႈ။ လုၵ်ႈပီႈၸၢႆးသႅင် ယဝ်ႉယဝ်ႉ တၢင်းလူင်မၼ်းသူႇလီပီႈၸၢႆး။ ဢဝ် ပႂ်ႉပႅတ်ႈလႄႈ။ ဢိူဝ်ႈ လုၵ်ႈဢၢႆႈသႅင်ဝႃႈ ဢူႈယူႇဝႃႈ သူတေမႃးၸူးႁဝ်း ၵႃႈၼၼ်ႉ ၼွၵ်ႈသူ ပေႃးသူမႃး ႁဝ်းတေပိုတ်ႇပႅတ်ႈယဝ်ႉၼႃႇ။ ပိုတ်ႇပႅတ်ႈလႄႈ တၢႆယဝ်ႉ။ ႁဝ်းသွင်ၵေႃႉ ယူႇၵျေႃႇၵျေႃႇၸွမ်းၵၼ် လုၵ်ႈယိင်းလုၵ်ႈၸၢႆး သူတေပူႇသူၼႆႉ ၶိုၼ်းပၼ်မႄႈမိူဝ်းလႃႈသူ။ တႃႇပၼ်သူၵေႃႈ မၼ်းဢဝ်ၸိုဝ်ႈၵႂႃႇၼႃႇ ယင်းၵေႃႈမႆႈ မၼ်းတေတၢင်ႇသူတေၵႂႃႇၸွမ်း ဝႆႉၸႂ်ဢဝ်လႃႈ လုၵ်ႈၽၵ်းဝႆႉၼႆႉ။ ပိူၼ်ႈပေႃးဝႃႈၼႃႇ တဵမ်သုတ်းၽိတ်းၸၢင်ႈတွင်ႉ တဵမ်သုတ်းတွင်ႉၸၢင်ႈလႃႇ ၵွင်ႉမႃးလၢတ်ႈၵႂၢမ်းမႃးၽိတ်း တႄႉဝႃႈၼႆ ၵွင်ႉႁဝ်းမီးႁႅင်းၼႆ ၶဝ်လူင်းဢိတ်းၶႃႈလူး။ ၼႆႉလႄႈ ၵေႃႈယင်းမႃးဝႃႈ ၼၢင်းယိင်းႁဝ်းၼႆႉ ႁႂ်ႈႁူႉၸႂ်ပိူၼ်ႈ ထၢမ်ၸႂ်ႁဝ်းဢႃႈ ပေႃးၵႂႃႇၵဝ်ႇပိူၼ်ႈၵေႃႈ ပိူၼ်ႈမႃးၵဝ်ႇႁဝ်းၵေႃႈလီ ၶဝ်ၵဝ်ႇၶွင်ပိူၼ်ႈၵေႃႈလီ မႃးၶႂ်ႈယူႇ ယူႇၼႂ်းမိူင်းၵူၼ်းၼႆႉ မၼ်းႁူႉၽူဝ်ပိူၼ်ႈ မႃးၶႂ်ႈလၢင်ႉၶႂၢင်ဢဝ်မႃးဝႃႈ ပိူၼ်ႈမီးၽူဝ် ပိူၼ်ႈမီးမေး ဢဝ်လူး ႁူႉ ႁူႉ။ ဢေႃႈ ၼႆႉ ပီႈၸၢႆးသႅင်ဝၼ်းၼႆႉ ပဵၼ်ၽူဝ်သူလႄႈ ႁဵတ်းသင်တႅမ်ႈလဵဝ်ၼႆႉ ပႃးမႃးၼႃႇ။ ဢိူဝ်ႈ ၵေႃႈထၢမ်ဝႃႈ မၼ်း မၼ်းၼႂ်းၽူဝ်ၵဝ်လႄႈ ၽူႈၼၼ်ႉလႄႈ ၵေႃႈတႅမ်ႈလဵဝ်ၵႄႈၵေႃႈ ပႃးၶႂ်ႈၵိၼ်ဢႃႈ ထၢမ်ပႃးၵေႃႈ ႁႂ်ႈႁူႉဝႃႈ မၼ်းၽူဝ်ၵဝ်။ ဢိူဝ်ႈ ပီႈၸၢႆးသႅင်ဝၼ်းၼႆႉၼႆႉ ပီႈသူမႃးလႃႇ ဢၢႆႈမေႃႈဢၼ်ၼူႉဢႃႈ လုၵ်ႈဢွၼ်ႇၵေႃႉၼၼ်ႉ မၼ်းၽွႆႈၸႂ် မၼ်းဢမ်ႇမီးယဝ်ႉ ၽွႆႈၸႂ် မၼ်းၶၢတ်ႇယဝ်ႉဢႃႈ။ ဢူၺ်း ၵေႃႈယဝ်ႉဝႃႈ ဢီႈသႂ်ႇဢူႈ သႂ်ႇဢူႈ ၶၢတ်ႇၵႂႃႇၼႆႉၵေႃႈ ယင်း ႁဝ်းၵေႃႈဢမ်ႇႁဵတ်းၼွႆႉသူ ပေႃးဝႃႈႁဵတ်းၼႆသူ ပႅတ်ႈမၼ်း ႁဝ်းဢမ်ႇၽွမ်ႉသူ ပီႈၸၢႆးသႅင်ဝၼ်းၼၼ်ႉၼႆႉ ပေႃးဝႃႈၸၢတ်ႈပၢၼ်ႁဝ်းမႃးပဵၼ်ၸိူင်ႉၼႆ မိူဝ်ႈၵႆႈသူလႃႈလႃႈ သူမီးမေးၼႆႉ ၵေႃႈႁႂ်ႈသမ်ႉပဵၼ်ဢီႈသင်လႃႇ။ ပေႃးဝႃႈၸၢတ်ႈပၢၼ်ႁဝ်းၼႆႉ တေပဵၼ်ၼွႆႉပဵၼ်ၼၢင်းသူမၼ်းၼၼ်ႉ ၽိူဝ်ႇတႃႇႁဵတ်းၼွႆႉ တေပဵၼ်ၸွႆႈၽႂ်ၽႃသူ။ ၵႂႃႇတႃႇၵေႃႉၼိုင်ႈယဝ်ႉ ပႆႇပႅတ်ႈၼေႃႈ ၼႆႉမႄႈၵဝ်ႇ ၸင်ႇသုတ်းမႃးၸမ်ၵျေႃႇ ယွမ်းယၢပ်ႇတူၺ်း လႄႈဢဝ်လုၵ်ႈလၢင်း ပိုတ်ႇပိုၼ်ႉ ယၢပ်ႇယၢပ်ႇတႃ။ လုၵ်ႈၵဝ်ၼႆႉၵေႃႈ တိတ်းၸႂ်ဝႆႉ ဝႃႈ တိတ်းၸႂ်ၵေႃႈ ဢဝ် ၵဝ်မၼ်းၼႆႉ ၼႆၵေႃႈ ႁဵတ်းၸိူင်ႉၼႆ ၼႆလႄႈ မိူဝ်ႈလဵဝ် သုၵ်ႉသၵ်ႉလူင်လၢင် ၵၢင်ၸႂ်မိူင်းၵူၼ်း ယၢပ်ႇၸႂ်ႁဝ်း မဝ်ႇယၢင်ႇၸွမ်းမႃး ယိင်းၽူႈယိင်းၼႆႉ မၼ်းပိူင်ဢမ်ႇငၢႆႈ၊ မဝ်ႇယၢင်ႇၸွမ်းမႃး ယိင်းၽူႈယိင်းၼႆႉ မၼ်းပိူင်ဢမ်ႇငၢႆႈ။ ပေႃးလႆႈၵေႃႈ ယႃႇဝႃႈၼေႃႈ ယင်းပိူင်ႁႂ်ႈၽၢတ်ႇပၢႆႈ သင်ၸိူဝ်ႉၶဝ်ႁၵ်ႉၵၼ်တႄႉ မိူၼ်ႁၢင်ႈၶႃႈပျေႃႇ တၵ်းတၵ်း ၸႂ်ၵၼ်မေႃႈ ၼႆႉ ၶဝ်ၸဝ်ႈပဵၼ် ၶဝ်ၼဵဝ်ပဵၼ်ၼႆႉ ၶဝ်ၼဵဝ်မိူင်းထႆးမႃးလူင်း ၶဝ်ၶႄႇၵူၺ်း။ ႁဝ်းတေထၢမ်သူ ၶေႃႈၼႆႉ ၵမ်းလိုၼ်းသုတ်းလႄႈ ပီႈၸၢႆးသႅင်ဝၼ်း သူတေဢဝ်မၼ်းၼႃႇ သူတေဢဝ်ႁဝ်း ႁႃႉ သူတေဢဝ်မၼ်းၼႃႇ သူတေဢဝ်ႁဝ်း။ လႄႈ မၼ်းၼၼ်ႉ ႁဝ်းသူ ႁဝ်းတေထၢမ်လႆႈသူ တွင်းသူတေၶိုၼ်းဢဝ်ႁဝ်း။ ပီႈၸၢႆးသႅင်ဝၼ်း ဢၼ်ၼႆႉ ႁူဝ်ၸႂ်ၵူၼ်းၸၢႆး ပဵၼ်ၸိူင်ႉႁိုဝ်ၼၼ်ႉ ပႂ်ႉထွမ်ႇလႆႈၼႃႇ။